ဢေႃႈၶႃႈ မႂ်ႇသုင်ၵေႃႈ ၶႃႈ ၼႃႈသႅင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄပၼ် ၽွင်းမိူဝ်ႈႁဝ်းလူပ်းၺႃး ဢူၺ်းၵေႃႉႁဝ်း ၼႂ်းၾဵတ်ႉပုၵ်ႉၶႃႈၼေႃႈ။ ႁဝ်းလူပ်းၺႃးယဝ်ႉၼႆ ႁဝ်းၶႂ်ႈပိုတ်ႇၶိုၼ်း တေလႆႈပိုတ်ႇၼႆၶႃႈၼေႃႈ။ ၶႃႈတေၵႂႃႇသွၼ်ၼႄ တေၵႂႃႇလၢတ်ႈၼႄလၢႆးၶႃႈ။ ဢၼ်တၢင်းသုတ်းတႄႉ ၶႃႈတေၵႂႃႇလၢတ်ႈၼႄၵွၼ်ႇၶႃႈၼေႃႈ။ တေၶဝ်ႈၵႂႃႇၼႂ်းၶေႃႈၵႂၢမ်းၵွၼ်ႇၶႃႈ။ ၼႆႉၶႃႈၼေႃႈ။ ဢူၺ်း ယဝ်ႉၶႃႈ တေလိူၼ်ႈၵွၼ်ႇ။ ထိုင်သေ ႁဝ်းၵေႃႈလူပ်းၺႃးၵူၼ်းသေၵေႃႉၵေႃႉ ဝႃႈႁဝ်းတေႁဵတ်းပိုတ်ႇၶိုၼ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ၶႃႈတေၶဝ်ႈၵႂႃႇၼႆ တေၵႂႃႇလူပ်း ၵႂႃႇပလွၵ်ႉၼႆၶႃႈၼေႃႈ။ ပလွၵ်ႉဝႆႉ ယႃႇပေႁႂ်ႈႁၼ်ၶႃႈၼၼ်ႉၼႃႇ။ ဢေႃႈၶႃႈ ယၢင်ႇၸိူင်ႉဝႃႈ ဢၼ်ၼႆႉၶႃႈၼေႃႈ ၼုမ်ႇၶိူဝ်းၼႆႉ ၾဵတ်ႉပုၵ်ႉၶဝ်ဢေႃႈၶႃႈၼႆႉ သင်ၸိူဝ်ႉဝႃႈ ၶဝ်ၶႂ်ႈမွတ်ႇပႅတ်ႈ ၾဵတ်ႉပုၵ်ႉဢၼ်ၼႆႉၼႆ ၶႂ်ႈမၼ်းႁၼ်ၶႃႈ ၽွင်းမိူဝ်ႈၶႃႈလူင်းၼႆၶႃႈၼႆႉ ႁဵတ်းၼႆၶႃႈ ယဝ်ႉၵေႃႈ ၼဵၵ်းဢၼ်ၼႆႉၶႃႈၼေႃႈ ပလွၵ်ႉၼႆၶႃႈၼေႃႈ ၶဝ်ၵေႃႈ ဢၼ်ၼႆႉၶႃႈၼေႃႈ ၶဝ်ၵေႃႈထၢမ်မႃး တေလွၵ်ႉပႅတ်ႈမၼ်းယူႇႁႃႉၼႆ လွၵ်ႉပႅတ်ႈ တေပႆႁႂ်ႈႁၼ်ၵၼ်ၼႆၶႃႈၼေႃႈ ႁဵတ်းၼႆၶႃႈ။ ဢေႃႈၶႃႈ ႁဝ်းၵေႃႈ တေဢမ်ႇႁၼ်လႆႈၶႃႈၼေႃႈ ၵွင်ႈမိူဝ်ႈၵႆႈၼၼ်ႉ ၶႃႈ တေဢမ်ႇမီးၶႃႈ မိူဝ်ႈၵႆႈ ၼႆၶႃႈ ၼႆၶႃႈ ပေႃးမိူဝ်ႈၼႆႉ ႁဝ်းၶႃႈတေလၢတ်ႈတေႃႇလႆႈၶႃႈၼေႃႈ ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပေႃးမိူဝ်ႈၼႆႉၼႆ ႁဝ်းၶႃႈတေလၢတ်ႈတေႃႇၵၼ်လႆႈၶႃႈၼႃႇ တေမႃးၼႃႈၸိူင်ႉၼႆၶႃႈၼေႃႈ။ ပေႃးမိူဝ်ႈမႃးၼႃႈၸိူင်ႉၼႆၼၼ်ႉၼႆ ဢၼ်ၼႆႉၵေႃႈ ႁဝ်းတေ ႁဝ်းၶႃႈ ယႃႇပေၼဵၵ်းၶႃႈၼေႃႈ။ ႁႂ်ႈၶဝ် ႁႂ်ႈၵေႃႉၶဝ် ၶဝ်ႈၼႂ်းၾဵတ်ႉပုၵ်ႉၶႃႈ။ ဢေႃႈၶႃႈ ၼႆႉၶႃႈ တေဢမ်ႇႁၼ်ၵေႃႉမိူဝ်ႈၵႆႈၶႃႈၼေႃႈ။ ႁႂ်ႈၵေႃႉၶဝ် ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶႃႈၼေႃႈ။ ၾဵတ်ႉပုၵ်ႉ ႁႂ်ႈၵေႃႉၶဝ် ၶဝ်ႈမႃးၼႂ်းၼႆႉၶႃႈ။ ယဝ်ႉ ႁႂ်ႈၵေႃႉၶဝ် တဵၵ်းၶဝ်ႈ သၢမ်ၸဵင်ႇၼႆႉၶႃႈၼေႃႈ ၼႆႉၶႃႈၼေႃႈ မုမ်းၼၼ်ႉၼႆႉၶႃႈ။ ပေႃးယဝ်ႉၵေႃႈ လိူၼ်ႈၶိုၼ်ႈၶႃႈ လိူၼ်ႈၶိုၼ်ႈ။ ယဝ်ႉၵေႃႈ မၼ်းၼႆႉ ၵၢၼ်တင်ႈၶႃႈလႄႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းၶဝ်ႈၵႂႃႇၼႆႉၶႃႈ ၼိုင်ႈၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းၼဵၵ်းတီႈၼႆႈ ၼိုင်ႈၵမ်းၶႃႈၼေႃႈ။ ၵၢၼ်တင်ႈၶႃႈၼႆႉၶႃႈၼေႃႈ ၼဵၵ်းၶဝ်ႈတီႈၼႆႈၶႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈၶႃႈၼေႃႈ လိူၼ်ႈၶိုၼ်ႈၶႃႈ လိူၼ်ႈၶိုၼ်ႈ လိူၼ်ႈၶိုၼ်ႈ ႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် မႃးလိူၵ်ႈဢဝ်တီႈၼႆႈၶႃႈၼေႃႈ ၵၢၼ်ပလွၵ်ႉၼႆႉၶႃႈၼေႃႈ ဝႃႈႁဝ်းယၢမ်ႈလူပ်းၺႃးၽႂ်လၢႆၵေႃႉ ႁဝ်းယၢမ်ႈလူပ်းလၢႆၵေႃႉယဝ်ႉၶႃႈၼေႃႈ။ သင်ၸိူဝ်ႉႁဝ်းၶႃႈလူပ်းၼႆႉ ၺႃးၵေႃႉၶဝ်ယဝ်ႉၼႆ ႁႂ်ႈႁဝ်းၶႃႈ ဝၼ်းၼိုင်ႈမႃး ႁဝ်းၶႃႈၶႂ်ႈပိုတ်ႇၶိုၼ်း ဢမ်ႇႁူႉၸၵ်းလၢႆးပိုတ်ႇမၼ်း ဝႃႈတေပိုတ်ႇၼႆၶႃႈၼႃႇ တဵၵ်းၶဝ်ႈတီႈၼႆႈၶႃႈ။ ဢေႃႈၶႃႈ ၼႆႉၶႃႈၼေႃႈ မၼ်းမီးၵၼ်ၼႆၶႃႈၼေႃႈ။ သင်ဝႃႈႁဝ်းၶႂ်ႈပိုတ်ႇၶိုၼ်းၼႆၵေႃႈ တေမၼ်းၼႆႉၵၼ်ၼႆၶႃႈ။ ဢမ်ႇယၢပ်ႇၽင်ၶႃႈ။ ပေႃးဝႃႈမၼ်းဢၼ်ၼႆႉယဝ်ႉၼႆ ႁဝ်းၶႃႈမၼ်းၼႆႉၵၼ်ၼႆၶႃႈၼေႃႈ။ တူင်ႇၼႆႉၼႆၶႃႈ။ ပဵၼ်ဢၼ်လဵပ်ႈလွႆးၵႂႃႇယဝ်ႉၶႃႈ။ ယဝ်ႉၵေႃႈ မိူဝ်ႈၵႆႈၼၼ်ႉၵေႃႈ တေလႆႈႁၼ်ၵၼ်ၶိုၼ်းယဝ်ႉ ဢုပ်ႇတေႃႇၵၼ်လႆႈၶိုၼ်းယဝ်ႉၼႆၶႃႈၼေႃႈ။ ၶႃႈ မႃးၶိုၼ်းတီႈၼႆႈၶႃႈၼေႃႈ။ ဝႃႈၸွင်ႇႁဝ်းလၢတ်ႈတေႃႇၵၼ်လႆႈၶိုၼ်းယဝ်ႉႁႃႉၼႆ။ သူင်ႇၶေႃႈၵႂၢမ်းလႆႈၶိုၼ်းယဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် လႆႈတၢင်းႁူႉတၢင်းႁၼ်ၸိူင်ႉႁိုဝ်ၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းတိတ်းတၢမ်းပၼ်တၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်း ၶွမ်ႇမႅၼ်ႉပၼ်သေၵမ်းၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈႁူႉၶႂ်ႈႁၼ် တၢင်းႁူႉတၢင်းႁၼ် ဢွၼ်ႇဢီးဢွတ်းဢွတ်း ၼႃႇၶႃႈ ဢၼ်ၸိူဝ်းဢၼ်မေႃပူတ်းလႆႈမေႃၼႆၵေႃႈ ယႃႇလိုမ်းတိတ်းတၢမ်းဝႆႉပၼ် ၶွင်ႉၼႆႉသေၵမ်းၶႃႈ။ မႂ်ႇသုင်ၶႃႈ။